ထတ်းသၢင်တူၺ်းလွင်ႈၵၢၼ်ဝၢၼ်ႈမိူင်းႁဝ်း။ မိူဝ်ႈၼႆႉ ၶႃႈမီးၶၢဝ်ႇမႃး ၶၢဝ်ႇလပ်ႉမႃးဢိတ်းၼိုင်ႈ ဢၼ်သိုၵ်း AA ဝႃႈ ၵူဝ်းၵၢင်ႉဝႃႈ လွႆဝႃႈၼႆႉ ဢၼ်ၶဝ်ယူႇတၢင်းမိူင်းတႆးပွတ်းႁွင်ႇၼႃႇ ၶႃႈလႆႈၶၢဝ်ႇမႃးတီႈမုၼ်ၸဝ်ႈ တီႈပဵၼ်ႁဝ်းႁူႉၸၵ်းၵၼ်ၼႃႇ ၶဝ်ပဵၼ်ၸၢဝ်းပလွင်ႇ ပဵၼ်တႆးၵေႃႉၶႃႈ မိူဝ်ႈပဵၼ်ၸဝ်ႈသၢင်ႇယူႇ ၸွမ်းၵၼ်တင်းပၵ်းပုၼ်ႉၼႃႇ ဝႃႈ ၽၢႆႇၼႂ်းပီၼႆႉ လႄႈၵေႃႈ ပီၼႃႈၼႆႉ ပေႃးၶဝ်တေလိုပ်ႈ ပႃႇတီႇမႂ်ႇသုင်ၸိုင်ႈတႆး SSPP SSA ႁႂ်ႈဢွၵ်ႇပူၼ်ႉပွတ်းႁွင်ႇမူတ်းမူတ်းၼႆဝႃႈ။ ၼၼ်ႉတႄႉ ၶဝ်လႆႈႁဵတ်းလႆႈ ဢမ်ႇႁဵတ်းလႆႈ ႁဝ်းၵေႃႈဢမ်ႇႁူႉၼႃႇ။ ၶဝ်မီးယိူင်းဢၢၼ်းဝႆႉ။ ၵမ်းၼႆႉတႄႉ ႁဝ်းတေမႃးထတ်းသၢင်တူၺ်းဝႃႈ ဢၼ်ႁဝ်းႁဵတ်းၵႂႃႇပူၼ်ႉမႃးၼၼ်ႉ ဢၼ်ႁဝ်းႁိူဝ်ႉႁဝ်းယၢပ်ႇၵႂႃႇပူၼ်ႉမႃးၼၼ်ႉ ဢၼ်ႁဝ်းႁဵတ်းမႃး ပီယၢဝ်းၶၢဝ်းႁိုင်ၼၼ်ႉ ၼမ်ႉတွၼ်းၽွၼ်းလီမၼ်း ႁဝ်းလႆႈသင်ၼႆၼေႃႈ။ ႁႂ်ႈပႃႇတီႇမႂ်ႇသုင်ၸိုင်ႈတႆး ဝူၼ်ႉၼိုင်ႈၼိုင်ႈ။ ဝၼ်းမိူဝ်ႈၼႆႉ ဢၼ်သိုဝ်ႈတိုၵ်ႉႁဵတ်းယူႇ ဝၼ်းမိူဝ်ႈၼႆႉ ဢၼ်တိုၵ်ႉယၢင်ႈပႆ ဝၼ်းမိူဝ်ႈၼႆႉ သူတိုၵ်ႉယၢင်ႈၸွမ်းသဵၼ်ႈတၢင်း ဢၼ်ပိူၼ်ႈတမ်းဝႆႉပၼ်သူၼၼ်ႉ ပိူၼ်ႈတႅမ်ႈလွၵ်းဝႆႉပၼ်သူၼႃႇ ႁႂ်ႈသူယၢင်ႈဢႃႇ ၵႃႈၼႆႉ တွင်ႈႁဵတ်းၸိူင်ႉၼႆ တွင်ႈႁဵတ်းၸိူင်ႉၼႆၼႆၼၼ်ႉ သူတိုၵ်ႉတေႁဵတ်းၸွမ်းပိူၼ်ႈဝႆႉ ဝၼ်းမိူဝ်ႈၼႆႉ။ ဢၼ်ႁဝ်းၽိတ်းပူၼ်ႉမႃးၼၼ်ႉၵေႃႈ ပူၼ်ႉၵႂႃႇယဝ်ႉလႄႈ။ ဢၼ်ႁဵတ်းပူၼ်ႉမႃးၼၼ်ႉ မၼ်းၽိတ်းၵႂႃႇယဝ်ႉ မၼ်းဢဝ်ၶိုၼ်းဢမ်ႇလႆႈယဝ်ႉ။ ၵွပ်ႈပိူဝ်ႈဝႃႈ ဢၼ်ၼႆႉ ၵွပ်ႈပိူဝ်ႈႁဝ်းယုမ်ႇၸႂ်ၵူၼ်းၼွၵ်ႈ ၼႃႇသေၵူၼ်းၼႂ်းႁိူၼ်း၊ ႁဝ်းႁၵ်ႉၵူၼ်းၼွၵ်ႈ ႁဝ်းၼပ်ႉယမ်ၵူၼ်းၼွၵ်ႈ ၼႃႇသေပီႈၼွင်ႉ ၼိူဝ်ႉလိူတ်ႈၸိူဝ်ႉၶိူဝ်းတူဝ်ၵဝ်ႇ။ ဢမ်ႇၼၼ် ၵူၼ်းလူင်ႁဝ်း ဢွၵ်းဢေႃပႆႇပဵင်းပိူၼ်ႈ ပၢႆးဝူၼ်ႉပႆႇပဵင်းပိူၼ်ႈ၊ ဢမ်ႇၼၼ် ပၢႆးဝူၼ်ႉပဵင်းပိူၼ်ႈ ၵူၺ်းၵႃႈ ႁူႉယူႇ ႁၼ်ယူႇ ဝႃႈပိူၼ်ႈပႅတ်ႉပိူၼ်ႈလွၵ်ႇ ႁဝ်းၵေႃႈ ၸိုၵ်းႁဵတ်းၸွမ်းမူႇၼၼ်ႉၵေႃႈ ပွင်ႇဝႃႈ ၵူၼ်းလူင်ႁဝ်းၼၼ်ႉ မၼ်းဢမ်ႇသိုဝ်ႈယူဝ်းတေႃႇၸိူဝ်ႉၶိူဝ်းတႆးႁဝ်းယဝ်ႉၼႆ။ ႁႂ်ႈပီႈၼွင်ႉၵူၼ်းႁၢၼ်ႁၢၼ်ၵေႃႉႁၢၼ်ၼေႃႈ တီႈယူႇတၢင်းတႂ်ႈၼၼ်ႉ ထတ်းသၢင်တူၺ်းဝၼ်းမိူဝ်ႈၼႆႉ ၽၢႆႇၼႂ်းပီၼႆႉလႄႈပီၼႃႈ ပီၼႆႉၵေႃႈ ထႅင်ႈလၢႆလၢႆၼႆႉ တေပဵၼ်ထႅင်ႈပီဢေႃႈလူး။ ၽၢႆႇၼႂ်း 2 ပီ ပီပၢႆၼႆႉ ၶဝ်တေလိုပ်ႈၶူဝ်းၶဵဝ် တေပဵၼ်ၼၼ်ပဵၼ်ၼၼ်တႄႉ။ ၶဝ်တေဢမ်ႇႁႂ်ႈမီးဝႃႈ ၸွမ်းၸိူဝ်းၼႄႇၸၢပ်ႈ ဢၼ်ယူႇၸွမ်းၸိူဝ်း ဢၼ်တိုၵ်ႉယူႇတေႃႈလဵဝ်ၼႆႉၼႃႇ ၶဝ်တေဢွၵ်ႇမူတ်းမူတ်းၼႆဝႃႈ ၶႃႈလႆႈၶၢဝ်ႇမႃးဢႃႈ။ ၵမ်းၼႆႉတႄႉၵေႃႈ ႁူႉႁၼ်ၸႅင်ႈလႅင်းယဝ်ႉဝႃႈ ပိူၼ်ႈႁဵတ်းသင်ႁဝ်း ဢၼ်ႁဝ်းၵႂႃႇႁွင်ႉဢဝ်ပိူၼ်ႈဝႃႈ ႁဝ်းၵႂႃႇဢူၺ်းဢဝ်ပိူၼ်ႈမႃး ပဵၼ်ဢူၺ်းလီ ဢူၺ်းလီ ဢူၺ်းၵေႃႉမႃးၼၼ်ႉ မၼ်းမိူၼ်ၼိူဝ်ႉလိူတ်ႈလဵဝ်ၵၼ်ၶႃႈ။ ၵေႃႉလီဢမ်ႇတၼ်းႁဝ်း ပႆၵေႃႈ ပိူၼ်ႈလီဢမ်ႇတၼ်းႁဝ်း ၽိတ်းၵၼ်ဝၼ်းၼႃႇ။ ဝၼ်းမိူဝ်ႈၼႆႉ ႁဝ်းပေႃးလီပွင်ႇၸႂ်ယူႇယဝ်ႉ။ ဝၼ်းမိူဝ်ႈၼႆႉ ၶၢဝ်းယၢမ်းဢၼ်ပိူၼ်ႈတႃႇတေတိုၵ်းဢဝ်ၼႃႈတီႈလႅၼ်လိၼ် ၶၢဝ်းယၢမ်းဢၼ်သိုၵ်းမၢၼ်ႈတိုၵ်ႉဢူၼ်ႈဢွၼ်ႇ ဢၼ်ၼႆႉပဵၼ်တိုဝ်ႉတၢင်းလဵၼ်ႈလီ တႃႇပုၼ်ႈတႃႇၸိူဝ်ႉၶိူဝ်းတႆးႁဝ်း တီႈႁဝ်းလူဝ်ႇလႆႈႁူမ်ႈမိုဝ်းၵၼ်သဵင်ႈသဵင်ႈၼႆလႄႈ ဢဝ်ၼႃႈတီႈၵႅတ်ႇၶႄပၼ် လိၼ်ဝၢၼ်ႈမိူင်းႁဝ်း ၼင်ႇႁိုဝ်ပေႃးတေဢမ်ႇလိုၵ်ႉလမ်ႇမၢၵ်ႈၼမ်သေၼႆႉ ဢမ်ႇၼင်ႇႁိုဝ်ပေႃးတေဢမ်ႇသုမ်းၼမ်သေၼႆႉ ၼင်ႇႁိုဝ်ပေႃးတေၵိုတ်းယူႇၽွင်ႈ။ ဝၼ်းမိူဝ်ႈၼႆႉ ပိူၼ်ႈႁိမ်ၵၼ် ပိူၼ်ႈထႅၵ်ႇၶမုၼ်းပၢတ်ႇၼၼ်ႉလႄႈ ၽႅၼ်ႇလိၼ်ဝၢၼ်ႈမိူင်းတႆးႁဝ်း။ ၵူၺ်းႁဝ်းယင်းတိုၵ်ႉၵႂႃႇ လႅၼ်ႈၸွမ်းၵူၼ်းၼၼ်ႉ ငႄႈငႄႈ ၸွမ်းၵူၼ်းၼၼ်ႉၼႆ ၼမ်ႉတွၼ်းၽွၼ်းလီႁဝ်းမီးသင်။ ဝၼ်းၼႆႉ ပိူၼ်ႈတူၺ်းႁၼ်ႁူဝ်ႁဝ်းဝႃႈ ပိူၼ်ႈတူၺ်းသူဝႃႈ ပိူၼ်ႈၼပ်ႉယမ်သူဝႃႈၼႆ ႁႂ်ႈသူထတ်းသၢင်တူၺ်း ဝၼ်းမိူဝ်ႈၼႆႉ။ ဢၼ်သူႁဵတ်းယူႇတူၺ်းဝၼ်းၼႆႉ ၸုပ်ႈၵုၼ်ႇၶိူဝ်းတႆးႁဝ်း တၢင်းလင် ဢၼ်ၸွမ်းမႃးၼၼ်ႉ သမ်ႉလႆႈသင်ပုၼ်ႈတႃႇၸိူဝ်ႉၶိူဝ်းႁဝ်း။ မီးတႄႉၵူၼ်းမိူင်း ပွင်ႉပွင်ႉၶၢင်းၶၢင်း ပွင်ႉပွင်ႉလႃႇလႃႇၵူၺ်း ႁွင်ႉႁႆႈႁႆႈ။ ၵမ်းၼႆႉသမ်ႉ ပေႃးၵူၼ်းမိူင်းပွင်ႉပွင်ႉၶၢင်း သမ်ႉမႃးၼႄၶူဝ်းလၢႆးဝႃႈ ပဵၼ်ၵူၼ်းၶူဝ်းလၢႆးဝႃႈ ပဵၼ်လုၵ်ႈၼွင်ႉၶူဝ်းလၢႆး ပဵၼ်ၶိင်းၶူဝ်းလၢႆး ၸၢင်ႈမႃးၼႆ ဢၢႆႈၸိူဝ်းၼႆႉၼႆႉ ပဵၼ်ႁဵတ်းၼႆ။ ဢၼ်ၼႆႉ တီႈၵူၼ်းမိူင်းၼႆႉ ပဵၼ်ၵူၼ်းတီႈလၢတ်ႈမႃး ဢမ်ႇမီးၽႂ်မႃးၸၢင်ႈ မႃးၸွႆႈ မႃးၸၢင်ႈၼႆ တေပျႃး ႁဝ်းၵေႃႈဢမ်ႇလႆႈငိုၼ်းၼႆ တေၽႂ်ပျႃး ဢၼ်ႁဝ်းမႃးလၢတ်ႈၼၼ်ႉၼႃႇ။ ဢၼ်ႁဝ်းလၢတ်ႈဝၼ်းမိူဝ်ႈၼႆႉၼႆႉၵေႃႈ ႁႂ်ႈၸိူဝ်ႉၶိူဝ်းတႆးႁဝ်း ႁူမ်ႈမိုဝ်းၵၼ် ၼင်ႇႁိုဝ်ႁဝ်းပေႃးတေ ႁဝ်းတေမီးဢဵၼ်ႁႅင်းယႂ်ႇလႄႈ ၼင်ႇႁိုဝ်ၶိူဝ်းႁဝ်းယင်းတေယူႇ။ ပေႃးဝႃႈႁဝ်းတိုၵ်ႉသိုပ်ႇႁဵတ်းၼႆ ပႆၸွမ်းၵူၼ်းပိူၼ်ႈၼႆလႄႈ လႅၼ်ႈၸွမ်းၶေႃႈၵႂၢမ်းပိူၼ်ႈသင်ႇၼၼ်ႉတႄႉ ၵႂႃႇပူၼ်ႉမႃးၼႆႉ ႁဝ်းၵေႃႈပေႃးၺႃးလွၵ်ႇထႅင်ႈယဝ်ႉ။ ႁဝ်းတိုၵ်ႉတေ ၵမ်းၼႆႉ ႁဝ်းတေၶိုၼ်းလွၵ်ႇတူဝ်ၵဝ်ႇၶိုၼ်းႁႃႉ။ ဝႃႈ ပေႃးႁဝ်း ပေႃးဝႃႈၵႂႃႇ မႂ်းဢမ်ႇမႃးႁဵတ်းလႃႈ မႂ်း ပေႃးႁဝ်းလၢတ်ႈၼၼ်ႉၵႂႃႇၵေႃႈ မႂ်းဢမ်ႇမႃးႁဵတ်းလႃႈ မႂ်းဢမ်ႇႁူႉ မႂ်းယူႇမိူင်းပိူၼ်ႈ ပႅပ်ႈပႅပ်ႈပႅပ်ႈ မႂ်းဢမ်ႇမႃးႁဵတ်းလႃႈ ပေႃးၵူၼ်းႁၢႆႉပိူၼ်ႈ ပေႃးၵူၼ်းႁၢႆႉပိူၼ်ႈယိပ်းၵွင်ႈၼႆ တိုၵ်းၼႆႉ တိုၵ်းၵွင်ႈၼႆႉ တိုၵ်းၼၼ်ႉ ၼိုင်ႈ တိုၵ်းၽႂ်ၵေႃႈတိုၵ်းလႆႈဢႃႈ။ ၽႂ်လွၼ်ႉၼၼ်ႉၵေႃႈ ပႃးလႆႈဢႃႈ ၵွင်ႈ ၵူၼ်းႁၢႆႉၵူၼ်းၸူၼ်ၵေႃႈ ပႃးလႆႈၵွင်ႈ ၵူၺ်းၵႃႈၵွင်ႈႁူႉၼၼ်ႉ ႁဝ်းယိုဝ်းဢဝ်ၼမ်ႉတွၼ်းမၼ်းလႆႈသင် ၵွင်ႈဢၼ်ႁဝ်းယိုဝ်းၼၼ်ႉ ႁဝ်းလႆႈမႃး ဢၼ်ႁဝ်းၵဵပ်းဢဝ်ၵွၼ်ႇၵူၼ်းမိူင်းမႃးၼၼ်ႉ ႁဝ်းမႃးသိုဝ်ႉၵွင်ႈသိုဝ်ႉၵၢင်ႇၸိူဝ်းၼၼ်ႉ။ ႁဝ်းယိုဝ်းသမ်ႉ ႁဝ်းဢမ်ႇလႆႈ ၵူၼ်းမိူင်းႁဝ်းတေလႆႈသင် ဢၼ်ႁဝ်းယိုဝ်းၵၼ်ၼၼ်ႉ။ ပေႃးႁဝ်းယိုဝ်းၵႂႃႇပႃးၼႆႁႃႉ ယိုဝ်းၺႃးလုၵ်ႈမႄႈတႆးၵၼ်ၶိုၼ်း ၽႂ်သုမ်း ၸိူဝ်ႉၶိူဝ်းသုမ်း မွႆးႁၢႆတၢႆယင် ၸိူဝ်ႉၶိူဝ်းသုမ်း ပီႈၼွင်ႉၸိူဝ်ႉၶိူဝ်းသုမ်း သုမ်းသူၵေႃႈသုမ်း ႁဝ်းၵေႃႈသုမ်း ၵူၼ်းတႆးသုမ်းၵၼ်ဢႃႉ သုမ်းမူတ်းဢႃႉ သုမ်းပႃးဝၢၼ်ႈပႃးမိူင်းဢႃႉၼေႃႈ ပေႃးၽိတ်းၵၼ် ယႃႇဝႃႈတေသုမ်းၵူၺ်းၼႃႇ။ ဢၼ်တေသုမ်းၼႆႉ ပေႃႈမႄႈၵူၼ်းမိူင်းတေသုမ်းပႃး သုမ်းယၢင်ႇလႃႇၼႆ သုမ်းၶၢဝ်းယၢမ်းဢၼ်လဵင်ႉၶဝ်ႈႁူဝ်မႃးၼၼ်ႉ သူမႃးၵဵပ်းၶွၼ်ႇၵဵပ်းယၢင်ႇၼၼ်ႉ သုမ်းၶၢဝ်းယၢမ်းဢၼ်ဢဝ်လုၵ်ႈဢဝ်လၢၼ်ၼၼ်ႉၵႂႃႇ ဢၼ်ပိူၼ်ႈလႆႈၸႂ်ႉၵိၼ်ၼၼ်ႉ သုမ်းၶၢဝ်းယၢမ်းပိူၼ်ႈၼၼ်ႉႁိုဝ် ပိူၼ်ႈၵၢၼ်ႁဵတ်းဢွၵ်ႇမႃး တုၵ်ႉၶတုၵ်ႉၼဵတ်ႈ ၵွၼ်ႇတေလဵင်ႉဢွၵ်ႇမႃး ၵွၼ်ႇတေယႂ်ႇမႃး ပေႃးယႂ်ႇမႃး သူၵႂႃႇ မူၼ်ႈထတ်းသၢင်လႆႈလွင်ႈၼႆႉၼႃႇ ၵူၼ်းလူင်ၼႆႉၼႃႇ သုမ်းႁိုဝ်ၼၼ်ႉ ႁဝ်းတေသုမ်းလၢႆႁိုဝ် ဢၼ်ၼႆႉၵေႃႈ ၵွၼ်ႇတေယႂ်ႇမႃး ပေႃးယႂ်ႇမႃးၵေႃႈ ပိူၼ်ႈမႃးဢဝ်ၵႂႃႇ သူမႃးၵဵပ်းဢဝ်ၵႂႃႇ မႃးၶၢၼ်ႉဢဝ် ၵႂႃႇဢမ်ႇလႆႈလူး ဝၢၼ်ႈၼႆႉမႃး 10 ဝၢၼ်ႈၼႆႉမႃး 20 ၼႆႉ ၸုမ်းလႅင်မႃး တၵ်ႉၵႃႈလႆႈၵႂႃႇ ယွၼ်းၶီႈၵၢင်ႈၶီႈၶဵင်ႇမႃး တၵ်ႉၵႃႈလႆႈသူင်ႇၵႂႃႇ မႃးႁၼ်ယွမ်းယွမ်း တၢင်းၵေႃႈယွမ်းဢဝ်ၵႂႃႇ ဢၼ်ၼၼ်ႉၼႃႇ ႁဝ်းသုမ်း သုမ်းၼႆႉၼႃႇ သုမ်းၶၢဝ်းယၢမ်းၸၢတ်ႈပၢၼ်ၵူၼ်း ဢၼ်ဢဝ်ၵႂႃႇၸိူဝ်းၼၼ်ႉ ႁဝ်းသုမ်းယၢင်ႇလႃႇၼႆ သုမ်းၽႅၼ်ႇလိၼ်ဝၢၼ်ႈမိူင်း ဝၢၼ်ႈမိူင်းၼႆႉ ႁဝ်းသုမ်းဢဝ် တီႈပွတ်းႁွင်ႇၼႆႉ တီႈဝႃႈ ယႃႇဝႃႈၵႂႃႇဝၢင်းသူၼႃႇ ပွတ်းႁွင်ႇၼႆႉ သုမ်းဢဝ်ၼႆ ဝၢၼ်ႈမိူင်းၼႆႉ သူဝႃႈသူလႆႈယၢင်ႇ သူဢမ်ႇလႆႈသင် သုမ်းဢဝ် တႃႇတေလႆႈၶိုၼ်းမီး ပေႃးလႆႈလၢမ်းယူႇဢႃႉ တႃႇတေလႆႈၶိုၼ်းယူႇ မၢၼ်ႈၵေႃႈ တႃႇတေတိုၵ်းၶိုၼ်းၵေႃႈ မၼ်းလၢတ်ႈဢဝ်ဝႆႉ မၼ်းတူၵ်းဝၼ်းၼႆႉ မၼ်းတိုၵ်း မၼ်းမီးႁႅင်းၸႂ် တႃႇတေတိုၵ်းဢဝ် သိုၵ်းမၢၼ်ႈၵေႃႈ ၶဝ်ၵေႃႈဢိမ်ႇၸၢၼ်ႈၵၢၼ်သိုၵ်း ၵူၺ်းၵႃႈ ဝၼ်းမိူဝ်ႈၼႆႉ တိုဝ်ႉတၢင်းလီပၼ်မႃး ႁဵတ်းသင်ႁဝ်းသမ်ႉဢမ်ႇဢဝ် ၶၢဝ်းယၢမ်းလီပၼ်မႃး ႁဵတ်းသင်ႁဝ်းသမ်ႉဢမ်ႇဢဝ် ႁဵတ်းမႃး ၶၢဝ်းတၢင်း 50 60 ပီၼႆႉ ႁႂ်ႈတိုၵ်းမိူဝ်ႈၼႆႉၼႆႉ ပႆႇႁၼ်ၼႆၸုမ်း ႁႂ်ႈတိုၵ်းၽွမ်ႉဢၼ်ၼႆႉၼႆ မိူဝ်ႈၼႆႉ ႁဝ်းလူဝ်ႇလႆႈတိုၵ်းဢဝ် ၼႆ ႁဝ်းလူဝ်ႇတိုၵ်းသင်လႃႇၼႆ ၸဝ်ႈႁဝ်းလူဝ်ႇလႆႈတိုၵ်းၵၼ်ၶိုၼ်း ႁဝ်းလူဝ်ႇတိုၵ်းမၢၼ်ႈမိူဝ်ႈၼႆႉ ႁဝ်းသမ်ႉသူဢွၼ်ၵၼ်မႃးတိုၵ်းၵၼ်ၶိုၼ်း ပိူၼ်ႈတိုၵ်းၵႂႃႇတၢင်းၼႃႈ ႁဝ်းသမ်ႉတိုၵ်း ႁဝ်းတိုၵ်းၵၼ်ၶိုၼ်းၼႆႉ ႁဝ်းထွႆလင်ဢႃႈၼႆ ပိူၼ်ႈတိုၵ်းပိူၼ်ႈလႆႈ ႁဝ်းသုမ်း ႁဝ်းတိုၵ်းႁဝ်းသုမ်း သုမ်းမူတ်းမူတ်း သုမ်းၵူႈသမ်ႇၵူႈလွင်ႈ တီႈဢၼ်ပဵၼ်ယူႇၼႂ်းမိူင်းတႆးႁဝ်းၼႆႉ သုမ်းပႃးတူဝ်ပႃးၸႂ် သုမ်းပႃးၶၢဝ်းယၢမ်း သုမ်းပႃး ၽုင်တၵူဝ်းတပ်ႉသိုၵ်းတႆးႁဝ်းၼၼ်ႉ ဝၼ်းမိူဝ်ႈၼႆႉ ပေႃးႁဝ်းတိုၵ်းႁဵတ်းၼႆၼႃႇ ဢမ်ႇၸႂ်ႈဝႃႈ မႃးသေမႃးၼႄၶႃႈ ဢၼ်ၼႆႉပဵၼ်လွင်ႈတႄႉမၼ်း ဝႃႈဝၼ်းမိူဝ်ႈၼႆႉ ၸုမ်းဢၼ်ဢွၼ်ႇပိူၼ်ႈႁဵတ်း ပိူၼ်ႈတႃႇႁဵတ်းမႃးၵႃႈႁိုဝ် ဢၼ်ပိူၼ်ႈတႃႇႁဵတ်းမႃးၵႃႈၼၼ်ႉ ၸုမ်း PDF မႃး ၸုမ်းယၢင်ႇလၢႆလၢႆၸုမ်း ဢၼ်ယိပ်းၼႂ်းမိူင်းတႆးၼႆႉ ဢၼ်ယိပ်းၵွင်ႈၵၢင်ႇ ဝၼ်းမိူဝ်ႈၼႆႉ ဝၼ်းၼႆႉ ပိူၼ်ႈတိုၵ်းၼႆႉ ပိူၼ်ႈၶႂ်ႈၵျွၵ်ႉၶၢပ်ႈႁူဝ်ပႅတ်ႈယဝ်ႉ ပိူၼ်ႈဢမ်ႇႁၼ်ႁူဝ်တႆးၵၼ်ၼႆ ဝၼ်းမိူဝ်ႈၼႆႉ ၸုမ်းဢွၼ်ႇၸုမ်းမိတ်ႈ ၸုမ်းပလွင်ၸိူဝ်းၼၼ်ႉၵေႃႈ သူၵေႃႈႁၼ်လူး ၸုမ်းပလွင်ၶဝ် ၵူၺ်းၵႃႈ ႁဝ်းၵေႃႈ ၼပ်ႉယမ်ၼမ်ႉၸႂ်ၶဝ်ၼႃႇ ပလွင်ၶဝ် ဢမ်ႇၸႂ်ႈမႃးသေၶဝ် ၽႂ်ၵေႃႈႁဵတ်းပုၼ်ႈတႃႇၶိူဝ်းၽႂ်ၶိူဝ်းမၼ်း ၶဝ်တိုၵ်းၶဝ်မိူၵ်ႈၶဝ်လိူင်ႇၵေႃႈ ဢၼ်ၼၼ်ႉပဵၼ်ယွၼ်ႉပိူဝ်ႈႁဝ်းဢွၼ်ႇ ႁဝ်းဢူၼ်ႈဢွၼ်ႇ ၸိူဝ်ႉၶိူဝ်းႁဝ်း သိုၵ်းတႆးႁဝ်း မီးႁဝ်းသိုၵ်းတႆးၵေႃႈ ႁဝ်းဢူၼ်ႈဢွၼ်ႇ သိုၵ်းႁဝ်း ႁဝ်းဢူၺ်းလီ ဢူၺ်းလီၼၼ်ႉၼႃႇ ႁဝ်းဢူၺ်းလီ ၵေႃႈမႃး ႁဝ်းဢူၺ်းမႃးၵေႃႈ ၶႂ်ႈမႃး ၶႂ်ႈၶၢမ်ႈႁူဝ်ႁဝ်းပႅတ်ႈယဝ်ႉ ဢူၺ်းလီႁဝ်း ၼၼ်ႉပဵၼ်ယွၼ်ႉပိူဝ်ႈႁဝ်း မၼ်းၸႂ်ႈပဵၼ်ယွၼ်ႉပိူဝ်ႈၶဝ် ပဵၼ်ယွၼ်ႉပိူဝ်ႈႁဝ်း ယွၼ်ႉပိူဝ်ႈႁဝ်းဢူၼ်ႈဢွၼ်ႇ ၸႂ်မဵတ်ႉတႃႇ ၸႂ်ႁၵ်ႉႁဝ်း ၸႂ်ႁၵ်ႉဢူၺ်းလီႁဝ်းၵျၢမ်းၼႃႇ ၵမ်းလိုၼ်းမႃး ႁဝ်းပေႃးတေ ယုၵ်ႉႁိူၼ်း ယုၵ်ႉယေး ယုၵ်ႉၽႅၼ်ႇလိၼ်ပၼ်ဢူၺ်းလီႁဝ်းၼၼ်ႉၼႃႇ ယွၼ်ႉပိူဝ်ႈဝႃႈ ႁဝ်းယုမ်ႇယမ်ဢူၺ်းလီႁဝ်း ဢၼ်ပိူၼ်ႈမႃးႁဵတ်းၵေႃႉႁဝ်း ပိူၼ်ႈဢူၺ်းလီႁဝ်း ပိူၼ်ႈလႆႈသင် ပိူၼ်ႈၶႂ်ႈလႆႈသင် ပိူၼ်ႈမုင်ႈဝၢင်းယၢင်ႇတီႈႁဝ်း ပိူၼ်ႈၶႂ်ႈလႆႈၸိူဝ်ႉၶဝ် ဢၼ်ၼႆႉႁဝ်းဢမ်ႇလၢတ်ႈ ႁဝ်းၵေႃႈလီႁူႉယူႇယဝ်ႉ ဝၼ်းမိူဝ်ႈၼႆႉ ပေႃးဝႃႈ သင်ဝႃႈႁဝ်းတေၵႂႃႇႁူမ်ႈမၢၼ်ႈၼႆလႄႈ ပိူၼ်ႈၸွႆႈလိူဝ်မၢၼ်ႈၼႆ မၢၼ်ႈတေပၼ်ႁဝ်းၼႆ မိူင်းတႆးဢမ်ႇပၼ်ၼေႃႈ။ မီးတေႃႈ ၶဝ်ဢမ်ႇပၼ်ႁဝ်းၼေႃႈ။ ပေႃးၶဝ်ပၼ် ၶဝ်ပၼ်တဵမ်လႄႈဢႃႈ။ ၵူၺ်းဝႃႈ ဢုပ်ႇဢူဝ်းလႆႈတႄႉ ပိူၼ်ႈတိုၵ်းလႆႈၵူၺ်း။ ၵူၺ်းၵႃႈ ဝၼ်းမိူဝ်ႈၼႆႉ သင်ၸိူဝ်ႉဝႃႈ ႁဝ်းၽွမ်ႉၵၼ်ၼႆၵေႃႈ မၼ်းၵေႃႈပႆႇတူၵ်းလိုၼ်းၵၼ်။ ပေႃးသူဝႃႈ တိုၵ်းႁဵတ်းၼႆလႄႈ တိုၵ်းယွၼ်ႉပိူဝ်ႈၶဝ် ယွၼ်ႉပိူဝ်ႈၶဝ် မႃးသဵင်ႈမၼ်းၼႆႁဝ်း တီႈၵူၼ်းမိူင်းၸင်းႁဝ်းၼႆႉ ၵူၼ်းမိူင်းႁၵ်ႉႁဝ်းၼႆႉ ၵူၼ်းမိူင်းလၢဝ်ႁဝ်း တီႈၼႆႈ ယွၼ်ႉပိူဝ်ႈၶဝ်ၼႆႉ ပေႃးသူဝူၼ်ႉၼႆၵေႃႈ ၼႆၵေႃႈ ၵမ်းလိုၼ်းမႃးၵေႃႈ တီႈၼွၼ်းဝၢင်းႁူဝ်သူ တႃႇတေၽင်သူပ်း ပၢႆၽင်တူဝ်ၵေႃႈ ဢမ်ႇမီး ပေႃးလႆႈလႅပ်ႈၼိုင်ႈၵေႃႈ ပိူၼ်ႈဢဝ်ၽင်ၼွၵ်ႈဝၢၼ်ႈၼၼ်ႉၼႆႉ မႃးပဵၼ်မႃး ၵမ်းလိုၼ်းမႃး ပေႃးႁဝ်းတိုၵ်ႉႁဵတ်းၼႆၼႃႇ ဝၼ်းမိူဝ်ႈၼႆႉ ထတ်းသၢင်တူၺ်း တႃႇၼႆႉ ႁူႉပွင်ႇ လၢတ်ႈၼမ်ၵေႃႈ တေၶမ်ၸႂ် ဝၼ်းဢိတ်းဝၼ်းဢွတ်း ဝၼ်းပိတ်းဝၼ်းပွတ်း ၵေႃႈ ဢမ်ႇၶဝ်ႈႁူ ၵေႃႈ ႁႂ်ႈၶဝ်ႈၸႂ် ႁႂ်ႈၶဝ်ႈၸႂ် ပွင်ႇၸႂ် ၼိူဝ်ၵၢၼ်လုၵ်ႉၽိုၼ်ႉသူဢိတ်းၼိုင်ႈ။ ဝၼ်းမိူဝ်ႈၼႆႉ ႁဝ်းလုၵ်ႉၽိုၼ်ႉ ႁဝ်းႁဵတ်းမႃးၼႆႉ ႁဝ်းႁဵတ်းသင် ႁဝ်းယိပ်းၵွင်ႈ ႁဝ်းတုၵ်ႉၶၢမ်ႇတုၵ်ႉၶၢမ်ႇယၢပ်ႇ ဢၼ်ၵူၼ်းလူင်ၼႆႉ မၼ်းတုၵ်ႉယၢပ်ႇ ၵူၺ်းၵႃႈ လုၵ်ႈၼွင်ႉတပႄးၼႆႉ ၵိၼ်ၶဝ်ႈ မၢင်ပွၵ်ႈၺႃးၶဝ်ႈလၢႆ မၢင်ပွၵ်ႈၺႃးယၢင်ႇၼႆႉ မၼ်းတုၵ်ႉၶတုၵ်ႉၼဵတ်ႈၼႃႇ။ ၼင်ႇႁိုဝ်ႁဵတ်းမႃးၼႆႉ ပီယဝ်ႉ ၶိုဝ်းမႃးၵေႃႈ သုမ်းၸၢတ်ႈပၢၼ် ပဵၼ်သုမ်း ပဵၼ်သွင်သၢမ် ႁိူၼ်းၼိုင်ႈ မၢင်ၵေႃႉၵႂႃႇႁဵတ်းသိုၵ်းၼႆႉ သွင်ၵေႃႉ သုမ်းပႅတ်ႈတင်းသွင်ၵေႃႉ သုမ်းၸၢတ်ႈသုမ်းပၢၼ်ပႅတ်ႈ သုမ်းၶၢဝ်းယၢမ်းပႅတ်ႈ ႁႂ်ႈမၼ်းမီးၼမ်ႉတွၼ်းၽွၼ်းလီမၼ်း ဢၼ်ၶဝ်လႆႈသုမ်း ဢၼ်ၶဝ်လႆႈလူႇၼိူဝ်ႉလိူတ်ႈၸၢႆႇသႂ်ႇ ဢၼ်တၢႆၸိူဝ်းၼၼ်ႉၵေႃႈ ႁႂ်ႈမၼ်းမီးၼမ်ႉတွၼ်းၽွၼ်းလီ ပုၼ်ႈတႃႇဢၼ်ၶိုၼ်းတၢႆၸိူဝ်းၼၼ်ႉ ပုၼ်ႈတႃႇဝၢၼ်ႈမိူင်းႁဝ်း ၸိူဝ်ႉၶိူဝ်းႁဝ်း ႁႂ်ႈၶဝ်လႆႈၽွၼ်းလီမၼ်း တီႈႁဝ်းႁဵတ်းယူႇဝၼ်းမိူဝ်ႈၼႆႉ။ ပေႃးႁဝ်းႁဵတ်းလႆႈ ႁဝ်းႁဵတ်းပုၼ်ႈသုၼ်ႇတူဝ် ႁဵတ်းပႃႇပၢႆးပႃႇမီးႁဝ်းၼႆႉ ဢၼ်ၵူၼ်းဢၼ်လူႉသဵင်ႈသၢႆၸႂ် ဢၼ်လူႇ ဢၼ်တင်း ဢၼ်မီးၸႂ်ႁၵ်ႉၸိူဝ်ႉၶိူဝ်းတႄႉတႄႉၼၼ်ႉ မၼ်းလႆႈသုမ်းၸၢတ်ႈပၢၼ်ႁဝ်းပႅတ်ႈ မၼ်းလႆႈသုမ်းတၢင်းယိူင်းဢၢၼ်း ဢၼ်ၶဝ်ဝူၼ်ႉဝႆႉ တႃႇတေၵႂႃႇမိူဝ်းၼႃႈၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ထတ်းသၢင်တူၺ်း ဝၼ်းမိူဝ်ႈၼႆႉ ႁူမ်ႈၵၼ်ၼႆႉ ပဵၼ်ႁႅင်းယႂ်ႇ။ ပေႃးႁဝ်းၸတ်းၵၼ်ဢိတ်းၼႆ ပိူၼ်ႈတေပႂ်ႉတွႆႇဢႃႈ။ ၼင်ႇႁိုဝ်ပေႃးတေတႅၵ်ႇ။ ပေႃးႁဝ်းၸတ်းၵၼ်ဢိတ်းၼႆ ပိူၼ်ႈတိုၼ်းမႃး ပေႃးဢဝ်မႆႉႁိၼ်ယိုၼ်ႈမၼ်းႁဝ်းၼႆႉ ၼင်ႇႁိုဝ်ႁဝ်းတေတႅၵ်ႇၵၼ် ပိူၼ်ႈတေၸွႆႈႁဝ်း ၽွမ်ႉတီႈယႃႇႁႂ်ႈႁဝ်းတႅၵ်ႇၵၼ်တႃႇသေႇ။ ပေႃးႁဝ်းတႅၵ်ႇၵၼ်မိူဝ်ႈလႂ်ၵေႃႈ ပိူၼ်ႈၼႆႉၶဝ်ႈမႃးမိူဝ်ႈၼၼ်ႉ ႁဝ်းဢူၼ်ႈဢွၼ်ႇမိူဝ်ႈလႂ်ၵေႃႈ ပိူၼ်ႈမႃးသဵပ်ႇမိူဝ်ႈၼၼ်ႉၼႃႇ။ တွင်းဝႆႉလႃႈ မိူဝ်ႈၼႆႉ ပေႃးႁူမ်ႈၵၼ်ၼႆ ႁဝ်းတိုၼ်းတေတၼ်းႁူမ်ႈမိူဝ်ႈၼႆႉၼႃႇ။ ပေႃးဝႃႈႁူမ်ႈၵၼ်တႄႉ ဢမ်ႇၸႂ်ႈဝႃႈ မႃးသႄႉမႃးၼႄး တၢင်းလႂ်တၢင်းၼိုင်ႈ။ ဝၼ်းမိူဝ်ႈၼႆႉၵေႃႈ ၽႂ်ၽိတ်း ၽႂ်ႁဵတ်းသင် ၽႂ်ႁဵတ်းသင် ပုၼ်ႈတႃႇၸိူဝ်ႉၶိူဝ်းတႆး ၽႂ်ႁဵတ်းသင် ဝၼ်းမိူဝ်ႈၼႆႉၵေႃႈ ႁူႉတူဝ်ယူႇဝႃႈ ၽႂ်ပဵၼ်ၽႂ် ၽႂ်ၸုမ်းလႂ်ပဵၼ်သင်ၼႆၵေႃႈ ႁူႉယူႇ။ ၵေႃႈမၼ်းၸႃႉထတ်းသၢင်တူၺ်း မႂ်ႇသုင်ၶႃႈ။